လီယဝ်ႉ ယၢမ်းမိူဝ်ႈၵႂၢမ်းတၢင်းတေႃႈလဵဝ်ၼႆႉ ဢၼ်ၵေႃႉႁဝ်းလၢတ်ႈမႃး တွၼ်ႈႁႃႈဝၼ်းၼႆႉၵေႃႈ ပူႇလႆႈၶႅမ်ႉၶႃႈ ယဵၼ်ဢေႇတႄႉၼႆႉ။ သင်ဝႃႈ မိူဝ်ႈၼၢင်းမိူဝ်ႈဢွၼ် တွၼ်ႈတႃႇၶဝ်ဢွၼ် မိူဝ်ႈယၢမ်းတေႃႈလဵဝ်ၼႆႉ ႁဝ်းၵေႃႈဢမ်ႇၸႃႉဢမ်ႇပူႇဢမ်ႇမႆႈ ၽူႈဢွၼ်ၵေႃႈဢမ်ႇၶႂ်ႈဢမ်ႇၶိုၼ်ႈယူႇ ၸိုင်ၶႅမ်ႉသႃႇယႃႇပျေႃႇၵၢင်ဝၢင်းႁၢၼ်ၼႆႉ။ ၽေးၵေႃႈၵႂၢင်ႈဢတၢင်းၸၵ်းၶွင် တေႃႈလဵဝ်ၼႆႉ ႁဝ်းၵေႃႈပေႃးလႆႈလွၼ်ႉမူၼ်ႈယူႇသႃႇ လွင်ႈယေႃးၵႃႇၼၢဝ်လႄႈ ဝၼ်းၵေႃႈ တိုၼ်း သိမီးသင်ၼေႃႈၼႆႉ။ သင်ဝႃႈၼႆ တီႈတွၼ်ႈၵူႈၵဝ်ႇၶိုင်သေမီး သွမ်ႈမီးၵႂၢမ်းယႃႇမၼ်းၵိင်ႇ ၽွင်ႈလႆႈပၢင်တၢၼ်ႇမႃး ၸၵ်းၵႃႈတၢၼ်ႇဢုမ်ႇမၢၼ်ႇ ၽွင်းမိူဝ်ႈယၢမ်းၼႆႉၼေႃႈ။ ယၢမ်းမိူဝ်ႈၽွင်းတေႃႈလဵဝ်ၼႆႉ တႄႉၵုင်ႇသမ်ႉၶၼ်ဝႃႈ သူၼႆႉသဝ်းသင်ပေႃးတီႈဢၼ်ၼိုင်ႈၼႆၵေႃႈ ယၢမ်းမိူဝ်ႈၽွင်းတေႃႈလဵဝ်ၼႆႉ ႁဝ်းၵေႃႈၶိုၼ်းမွၵ်ႇငႄႈၸူး ႁဝ်းၵေႃႈၶိုၼ်းမွၵ်ႇငႄႈၸူး။ သင်ဝႃႈၼႆ တီႈတဵၼ်းထၼႃႇတထၼေႇ ပတိသႃႇသိင်ႇၵႂၢင်ႈ ပေႃးလပ်းတိူင်းထုင်ႉမိူင်း တၢင်းယႃႇၼႃႇ မီးၵျေႃႇလၢင်ႇ ဢသတၢင်ႇၵီႇ ၵွႆးၵႃႈ တွၼ်ႈၼႃႈတီႈသဝ်းတီႈၼိူဝ် မီးဝဵင်းမူႇတီႈၸႂ် ၵွႆးၵႃႈ မီး တွၼ်ႈတၢင်းဝၼ်းၼွၵ်ႈ လဵမ်ႈၼႃႈပၢင်ႇ ဢၼ်ၸမ်ထုင်ႉမိူင်း ႁူဝ်မိူင်းလွႆ ၸမ်ထုင်ႉမိူင်း ႁူဝ်မိူင်းလွႆၼႆႉၼေႃႈ။ သင်ဝႃႈၼႆ တီႈတိၼ်ထၼႃႇထၼေႇ တီႈဢိင်ထွင်ႇ ပီႈၵွင်တုမ်ၸိူၼ်း တီႈႁိူၼ်းတွၼ်ႈၼႃႈသင် သဝ်းလုၵ်ႈၶဝ်ပဵၼ်ထုင်ႉမိူင်း ဝၼ်းၵွင်ႈဝၼ်းၵုၼ် ၶႆႈၶွင် ပွင်ႇဢုၼ်ႇႁုၼ်ႇမီးမႂ်ႇၼေႃႈ။ ပၢၵ်ႇမႃးပေႃးၸႂ်ၵေႃႈ ႁဝ်းၶႃႈမၢတ်ႈၵႃႈတွင်း မိူဝ်ႈၽွင်းဢတၢင်း တေႃႈလဵဝ်ၼႆႉ ႁဝ်းၵေႃႈမီးပႃႈတၢင်းႁွင်ႇၵွင်ႈတၢင်းယၢၼ်ယၢင်း ႁဝ်းၵေႃႈမီးပႃႈတၢင်းႁွင်ႇၵွင်ႈတၢင်းယၢၼ်ယၢင်း။ သင်ဝႃႈၶဝ်ပဵၼ်ဢၼ်ထၢၼ်ႇၼႆႉ ထၢၼ်ႇယူႇတီႈယူႇ ပိူၼ်ႈပၢၵ်ႇဝႃႈ ဢဝ်လုၵ်ႈၶႂ်ႈပွၼ်တီႈၵွင်ႈတွင်ႇဢွႆႈတႄႉ။ ယၢမ်းမိူဝ်ႈၽွင်းတွင်ႇတေႃႈလဵဝ်ၼႆႉ ဢၼ်တီႈႁိူၼ်းတီႈလုၵ်ႈတီႈမေး သင်ဝၢင်းမိူဝ်ႈၽွင်းတေႃႈလဵဝ်ၼႆႉ ႁဝ်းၵေႃႈႁဵၼ်းတူၺ်း သၶႅင်ႇမႅင်းလႃႈၵျေႃႇ မေႃၸဝ်ႈၵႂၢမ်းဢေႇ သင်လဝ်ႈမိူင်း တႂ်ႈမိူင်းလိူဝ်ယူႇၼေႃႈ။ သင်ဝႃႈၼႆ တီႈမိူဝ်ႈၼၼ်ႉ တွၼ်ႈတႃႇၵႆၵေႃႈ တေႃႇတွၼ်ႈႁႃတီႈယၢမ်း ၶႃႈၵိင်ႇၶိင်ႇလႄႈၵေႃႈ သင်လႃႇဢၽႆႇလႄႈတွင်ႇ ပေႃးမီးလွင်ႈပွႆးလွင်ႈလမ်းလွင်ႈၵႂၢမ်းၵေႃႈ ယင်းၸၢင်ႈၶၢၼ်လၢတ်ႈႁဵတ်းၼၼ်ၼေႃႈ။ မၢင်ပွၵ်ႈပႆလႆႈယၢၼ်လႆႈၵႂၢင်ႈ တီႈႁေႃတီႈႁိူၼ်းတီႈလုၵ်ႈမေး ပေႃးသဝ်းယူႇတၢင်းပႃႈလင်။ သင်ဝႃႈၼႆ တီႈၶဝ်ၵေႃႈ ၶိုင်ၶၢမ်ႇၵျၢမ်ႇယၢၼ်လွင်ႈၵၢၼ်ၼႃႈႁိူၼ်းၼႃႈဢီႈၵေႃႈ ဢမ်ႇလႆႈယူႇယၵ်ႉၼူၼ်ႉ ဢမ်ႇလႆႈယူႇယၵ်ႉတွင်ႉ တႅမ်ႇဢဝ်ႁႂ်ႈၸိူၼ်းပိူၼ်ႈ။ ႁိူၼ်းတီႈႁဝ်းသင်သဝ်းယူႇၶေႃႈယႃႈ ပေႃးသမ်ႉယႃႈမႅၼ်ႈယၢမ်းမိူဝ်ႈႁဝ်း ၵႃႈၼႆႉၵေႃႈ ၵိုတ်းလုၵ်ႈမေးဝၼ်းသဝ်း ပႂ်ႉတၢင်းလွင်ႈတၢင်းလင်ၼႆၼေႃႈ။ သင်ဝႃႈၵမ်းၼႆႉ ႁဝ်းၵေႃႈတဵၼ်းထၢမ်သူလွႆးလွႆး ၶိုၼ်းၽွႆးတဵၼ်းမႃး ၶိုၼ်းႁၼ်ၵႂၢမ်းပျႃးလႃႈ ၸူးႁဝ်းၵေႃႈ ပေႃးၸႅင်ႈလႅင်းပွင်ႇၽွင်ႈ မိူဝ်ႈယၢမ်းၼၼ်ႉလူး။ ဢၼ်တွၼ်ႈတၢင်းတွၼ်ႈၼႃႈတီႈ ဢၼ်တွၼ်ႈတႆးၵေႃႈ ႁဝ်းၵေႃႈ ပေႃးလႆႈႁူႉလႆႈၸွမ်း ၸွမ်းလွင်ႈႁဝ်းမၵ်းၼႄပျႃး။ သင်ဝႃႈ ဝႃႈ မိူဝ်ႈလဵဝ်ၼႆႉ ႁဝ်းၵေႃႈ ဢမ်ႇႁူႉဢမ်ႇပွင်ႇ တႄႉၼႃႇၼေႃႈ ၸင်ႇလႆႈၶိုၼ်းပိၼ်ႇထၢမ်တွင်းတူၺ်းၵေႃႈ ဢူဝ်ႈ ၼႆႉၶိုၼ်းမွၵ်ႇၶၢၼ်ႇတၼ်းဝႃႈမႃး။ တၢင်းတီႈႁေႃတီႈႁိူၼ်းတီႈယေး လုၵ်ႈမေးပႂ်ႉႁူမ်ႈပႂ်ႉမွင်း ၵူႈၽွင်ႈၶႅၵ်ႇၶိင်ႇၶႃႈ ယၢမ်းမိူဝ်ႈႁဝ်းၽႆႇၵႂႃႇသၢင်ႈငဝ်းမိူင်း ပိူၼ်ႈၼႆႉၸွင်ႇမီးၵူဝ်တွင်းတတ်းတၢင်းလင်လႃႇၵူၺ်းၼေႃႈ။ သင်ဝႃႈၼႆ တီႈၵူႈၶႅၼ်းတေႃႈ ၶိုၼ်းတီႈၼႆႈမွၵ်ႇ ၶိုၼ်းဢွၵ်ႇၶေႃႈၵႂၢမ်း ပျႃးၸၢမ်းယဵၼ်ပၢင်မႅင် ပၼ်ႁဝ်းၵႂႃႇပူႇလီတွင်းလွင်ႈတၢင်း ၽႂ်သူလူၺ်ႈ ၵူႈၸႂ်သၢင်ႈၼႆႉ တူၼ်ႈပွၼ်းတွၼ်ႈၶၢဝ်းၵႆၼေႃႈ။ သိူဝ်ၶိုၼ်းလၢတ်ႈမႃး ပျႃးၸူးႁဝ်း ၵွပ်ႈပေႃးလႆႈႁူႉလႆႈတွင်း မိူဝ်ႈၽွင်းၶိင်ႇတၢဝ်ႇ ဢမ်ႇထွမ်ႇၺႃးၼေႃႈ မိူဝ်ႈၽွင်းၶိင်ႇတၢဝ်ႇ ထွမ်ႇၺႃး။ သင်ဝႃႈၼႆ တီႈမိူဝ်ႈၼၼ်ႉ မိူဝ်ႈဝၼ်းတွၼ်ႈတႃႇ ၶၢဝ်ႇဝၢၼ်ႈမိူဝ်ႈယၢမ်းၼႆႉ ႁဝ်းၵေႃႈ တေပိုတ်ႇထွမ်ႇၶေႃႈဝႃႈ သၢႆၼမ်ႉၵႂၢမ်းပျႃး ႁႃတႄႉသဝ်းလိုဝ်ႈၵွၼ်ႇ ၶိုၼ်းပေႃးပွင်ၵွၼ်ႇ။ ဢမ်ႇယူႇဢမ်ႇသဝ်း ႁႃပေႃႇမဝ်သမ်ႇၽၢၼ် ဢမ်ႇႁၼ်တူဝ်ၶႂ်ႈလႃႈ ႁၼ်ၼႃႈသမ်ႉဢေႇလူ။ ဢမ်ႇလၢတ်ႈၵေႃႈၶၢဝ်ႇဢွၵ်ႇ ဢမ်ႇမွၵ်ႇၵေႃႈပိူၼ်ႈငိၼ်း ဢမ်ႇႁၢင်ႈလီၵေႃႈႁၵ်ႉ ၵွႆယၢၵ်ႈၵွႆထုၵ်ႇတႃ ဢမ်ႇႁူႉယႃႇပေလၢမ်း ၵူဝ်ပိူၼ်ႈဢၢမ်းတၢင်းငိူဝ်ႈ ဢမ်ႇမီးပၵ်းလွၵ်းမၢႆ ငိုၼ်းတူၵ်းႁၢႆဢမ်ႇႁူႉ ဢဝ်သရေႇတွင်ႉၵူင် ၵိၼ်လူင်ၽႅဝ်တွင်ႉၵႂ်ႈ ဢဝ်ၵၼ်ဝႃႈ ပႃးၵၼ်ပဵၼ် ၶဝ်ႈယဵၼ်ပဵၼ်ၶဝ်ႈဢုၼ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇ ၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈဢေႃႈ။ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ႉၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ်ပီႈၼွင်ႉတႆး ၵျၢင်ႉၵမ်ၼပ်ႉယမ် ၵူဝ်းၵႂၢႆႇ ဝိၼ်ႇဝၢႆႇ တူၵ်းယူႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ် ၸိူဝ်ႉၶိူဝ်းၸၢတ်ႈလႂ် သေတႃႉၼႆၵေႃႈ ပီႈၼွင်ႉတႆး ဢမ်ႇၽႃႈဢမ်ႇဝၢင်း တႃႇဝုၼ်ႇပုၼ်ႈၽၢၼ် ၽိတ်ႈပၢင်း ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး တင်းၽူဝ်တင်းမေး ၼင်ႇႁိုဝ် ၵႃႇယ ဝၸီႇ မၼေႃးၵမ်ႇ တေမူတ်းသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ တႃႇတီႈတေလႆႈ ဢေႃးဝႃႇတ တြႃး ၵဵဝ်ႇၸႃႇ ထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ ႁပ်ႉၶၢမ်ႇၽွၼ်းလီ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၸၢတ်ႈပၢၼ်ၵူၼ်းလႆႈ ယုၵ်ႉယွင်ႈလႆႈလႅၵ်ႈလၢႆႈ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၽဵင်ႁႃႈပႃႈ ဢၼ်လွင်ႈတၢင်းႁၵ်ႉဢွၼ်ႇၼႆႉ ဝၼ်းၼႃႈ တေပွင်ပဵၼ်ၸိူင်ႉႁိုဝ် ဢမ်ႇႁၼ်လႆႈ ၽၢႆႇပူၼ်ႉမႆႈၸႂ်ယၢဝ်း ယဵၼ်ၼိုင်ႈၵမ်းဢိူဝ်ႈ ၼွင်ႉဢိူၺ်း။ ဢမ်ႇလိူဝ်လႆႈမၼ်းၸႂ်ပဵၼ်ယၢဝ်း ၵဝ်လႆႈယၢပ်ႇ ၸႂ်လွင်ႈတၢင်းႁၵ်ႉၵဝ်ၼႆႉ ၵမ်းၼႆႉ တေၵွင်ႈလင်မိူဝ်းၵေႃႈ ၵႅၼ်ႇသေလၢႆ ၽၢႆႇပူၼ်ႉႁၵ်ႉၵၼ်ၼၼ်ႉ ပဵၼ်တီႈသင်ၵေႃႈ ၼွင်ႉဢိူၺ်း။ ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း တဵင်မၼ်းလႃႈၵဝ်တေပွႆႇပၼ် မိူဝ်းၶိုၼ်းလႃႈၵဝ်တေဢမ်ႇၸၼ် ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း တဵင်မၼ်းလႃႈၵဝ်တေပွႆႇပၼ် မိူဝ်းၶိုၼ်းလႃႈၵဝ်တေဢမ်ႇၸၼ် ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း။ တဵင်မၼ်းလႃႈၵဝ်တေပွႆႇပၼ် မိူဝ်းၶိုၼ်းလႃႈၵဝ်တေဢမ်ႇၸၼ် ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း တဵင်မၼ်းလႃႈၵဝ်တေပွႆႇပၼ် မိူဝ်းၶိုၼ်းလႃႈၵဝ်တေဢမ်ႇၸၼ် ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း ၵဝ်လႆႈယၢပ်ႇ ၸႂ်လွင်ႈ ပဵၼ်တီႈတင်ႈၵေႃႈ ၼွင်ႉဢိူၺ်း။ ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယဝ်ႉ တႄႇမၼ်းလႃႈ ၵဝ်တေပွႆႇပၼ် မိူဝ်းၶိုၼ်းလႃႈ ၵဝ်တေဢမ်ႇၸၼ် ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယဝ်ႉ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်တိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈၶႃႈဢေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈၶႃႈ။ မႂ်ႇသုင်ၶႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.5 သုၼ် ၼႃႈၾဵတ်ႉပုၵ်ႉ တႆးထႆး 1980 သျႄး 10 ထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဝဵင်းၶေႃတႆးသေလီ ၸွမ်းၵၼ်သေလႄႈ လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းပွၵ်ႉတႃႁုင်ႈ ဝၼ်းပုတ်ႉ ထီႉ 13 ၼႂ်းလိူၼ်ႁူဝ်ထီႉ 5 ၶွင်ပီႈၼွင်ႉထႆးလႄႈ ဢင်းၵိတ်ႉလႄႈၵလႃးၶႃႈဢေႃႈ။ ပီႈၼွင်ႉတႆးႁဝ်းၵေႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 6 လွင်ႈ 12 ၶမ်ႈ လိူၼ် 6 ပဵၼ်လိူၼ်မႃႉၶမ်ႈ ၵူၼ်းပွၵ်ႉတႃႁုင်ႈလႄႈ သွၵ်ႉၵျႃႇသုၵ်းလႄႈ ပုတ်ႉပုတ်ႉလႄႈ သုၵ်းဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ဝၼ်းပွၵ်ႉတႃႁုင်ႈလႄႈ သွၵ်ႉၵျႃႇသုၵ်းလႄႈ ပုတ်ႉပုတ်ႉလႄႈ သုၵ်းၶႃႈ။ ၶဝ်ပဵၼ်ၵူၼ်းပွၵ်ႉတႃႁုင်ႈလႄႈ သွၵ်ႉၵျႃႇ တီႈတႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 6 ၸွင်ႇလႆႈ လီၵူဝ်းၵႆႇတႆႈၼႃႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တေဢမ်ႇဝဝ်းတေဢမ်ႇမွင် တူၵ်းထွင်ယူႇဝၢၼ်ႈမိူင်းလႂ် ဢယွႆႈၵႃႈလႂ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈ တေလႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ ၼင်ႇႁိုဝ်တေလႆႈၶိုၼ်ႈလိူင်ႇလူႇလိူင်ႇၼုင်ႈလိူင်ႇ သုတ်းတွင်ႈတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၵူဝ်းၵႆႇၽႆးၸပ်းတဵၼ်းတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းပႅတ်ႇ ၶွင်ဝူင်ႈၶွင်လိူၼ်ၼႆလႄႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ လႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေလႆႈၵူဝ်းၵႆႇတႆႈ ဢဝ်ၸူၵ်ႈဢဝ်လၢပ်ႈၵၼ်။ ပဵၼ်ဝၼ်းၵျႃႇသပတေး ဝၼ်းၽတ်း ထီႉ 14 ဝၼ်းမိူဝ်ႈၽုၵ်ႈၼေႃႈ လိူၼ် 6 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းလႄႈ ဝၼ်းလိူၼ် 6 လပ်း ၸၼေႇ ဝၼ်းသဝ် ထီႉ 16 လိူၼ် 6 လွင်ႈ 15 ၶမ်ႈ လိူၼ် 6 ပဵၼ်လိူၼ်ၵူပ်ႉ လပ်းၵိၵ်ႈ လပ်း 15 ၶမ်ႈ ဝၼ်းၼၼ်ႉ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ တႆႈတင်းသွင်လႅမ်ႈ ယဝ်ႉၵေႃႈ ၵႂႃႇတႆႈဢဝ်ၶိုၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈ ၼႂ်းဝၼ်းဢင်းၵႃႇ ထီႉ 19 လိူၼ် 7 မႂ်ႇ ၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်။ ဝၼ်းၼၼ်ႉ တဵၼ်းထႅင်ႈၸုမ်ႇမႂ်ႇ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈ ဢမ်ႇလီဢဝ်ၵူၼ်းၼွၵ်ႈၼႃႈႁိူၼ်း မႃးပွင်လေႃးၵၼ်ၶႃႈ။ ႁဝ်းပဵၼ်ပေႃႈပဵၼ်မႄႈ လုၵ်ႈလၢင်းႁဝ်း လႆႈလူင်းႁိူၼ်းတႄႇၼႃႈႁိူၼ်းယဝ်ႉ ၼၼ်ႉၵေႃႈ ပုၼ်ႈၼႃႈႁိူၼ်းၶွင်ၶဝ် ပီႈၼွင်ႉႁဝ်းၶႃႈ။ ဢၼ်ၼၼ်ႉထႅင်ႈၸုမ်ႇၼိုင်ႈၼေႃႈ။ သွင်ထဝ်ႈၵေႃႈ ၸုမ်ႇလဵဝ် ၼၼ်ႉၼႃႇ မိူဝ်ႈတႆႈဢဝ်ၶိုၼ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတႆႈပႅတ်ႈ ဢဝ်လႅမ်ၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ၸေႈၽိူၵ်ႇ ဝႆႉၽၢႆႇၶႂႃမိုဝ်း ဝၼ်းလိူၼ် 6 လပ်း ၸၼေႇ ဝၼ်းသဝ် ထီႉ 16 ဢေႃႈ။ ဝၼ်းတႆႈဢဝ် ႁဝ်းၵေႃႈ တဵၼ်းထႅင်ႈၸုမ်ႇမႂ်ႇ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်မဵတ်ႉတႃႇပႃႇရမီႇ ၸေႈလိူင် ဝႆႉၽၢႆႇၶႂႃ ပေႃးႁဝ်းၶႃႈ ဝၢႆႇၼႃႈၶဝ်ႈႁႃၶဵင်ႇၽြႃး ဝၢႆႇၼႃႈၶဝ်ႈႁႃၸဝ်ႈတီႈၶႃႈ။ ၵူၺ်းၼႃႇ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ၶႅၼ်းတေႃႈဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး တီႈလႆႈပူႇၸေႃႇၵၼ်မႃးဝႆႉဢေႃႈ။ ပွၵ်ႈတေႃႇႁူႉဝၼ်းပုတ်ႉ ၸိူဝ်ႉၶိူဝ်းတႆး ၵမ်ႈၼမ်ၼမ် ပိူၼ်ႈလႄႇၵၼ် ႁႂ်ႈမီးပွႆးဢႃႇမင်ႇၵလႃႇ မႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူႉၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်ၶႃႈ။ ပၢႆဢမ်ႇပေႃး မိူဝ်ႈၼႆႉ တၢင်းတေဢမ်ႇလီ တူၵ်းသႂ်ႇတီႈႁိူၼ်း၊ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်၊ ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ ပၢႆဢမ်ႇပေႃး မိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇ ၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ။ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ပႃး။ မိူဝ်ႈၼႆႉ မၼ်းမူၺ်ႉလွင်ႈသတ်းပႃး၊ ဢမ်ႇလီတေၸႃႉသိုဝ်ႉသတ်းမႃးလဵင်ႉ၊ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ဢမ်ႇပႆႇလီသိုဝ်ႉၶႃႈ။ ၽီၵိၼ်ၵႂၢႆးပႃး ၵႂၢႆးသမ်ႉၶႅၼ်းၼႃႇ ဢမ်ႇပႆႇလီတေၸႃႉသိုဝ်ႉမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီဢေႃႈ။ ၵမ်းၵႂႃႇၽိတ်းတူၵ်း ၽင်ႁိုၵ်းၽင်ႁူၺ်ႈ ၵမ်းၽႃႉၽႃႇတၢႆဝႃႈ ၵမ်းၺႃးပိူၼ်ႈ ၽူႈမီးဢႃႇၼႃႇမႃး ဢဝ်လၢၵ်ႈၼၢၵ်ႈငႃႇၵိၼ်လၢႆဝႃႈ ၼၼ်ႉၼေႃႈ။ ဢမ်ႇၼၼ်ၵေႃႈ ၺႃးပိူၼ်ႈၸူၼ်ပႅတ်ႈဝႃႈ ၸိူဝ်းၼႆႉလူး မၼ်းဢမ်ႇပဵၼ်ပုၼ်ႈၽွၼ်းလီဢေႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ယိူၼ်ႉငိူင်ႉဝႄႈၵၼ်ၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇပုၼ်ႈပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေလႆႈၽိတ်ႈပၢင်း ပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႇတႆႈ။ ပေႃးပဵၼ်တီႈၵျၢၼ်ႇတီႈၵျွင်း ပူႇၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ၶိုင်ပွင်ပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းၵွၵ်ႇ ၵုင်းထဵပ်ႈ ယူႇတၢင်းလမ်းပၢင်း ယူႇတၢင်းမႄႈသၢႆ ယူႇတၢင်းဝဵင်းႁႅင် မႄႈဢၢႆ တႃႈတွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈႁွင်ႈသွၼ် ၶုၼ်ယူမ်း မိူင်းပၢႆး တွင်ႈထၢမ်ပေႃႈၸေးလေး ပိူၼ်ႈတေလွင်းမွၵ်ႇၵၼ် ဝၼ်းတီႈၵႃႈႁိုဝ် တေႃႇပေႃးထိုင်ဝၼ်းႁႅင်ၶႃႈ။ ပွႆးလွင်းမွၵ်ႇ တႃႇပုၼ်ႈပုၼ်ႈၽွၼ်း တေၵူမ်ႈၵွမ်းၼွမ်းဝႆႈ တေႃႇၸဝ်ႈမိူင်းဝဵင်းၵဵင်းမႆႇ မႄႈတီႈၵျွင်းၸေႇတီႇလူင်ၼၼ်ႉ ပိူၼ်ႈတေမီးတႄႇမိူဝ်ႈၼႆႉဢဝ်ဢႃႈၼေႃႈ။ ၼင်ႇတီႈလႆႈလၢတ်ႈၵႂႃႇ ၵူႈမိူဝ်ႈၵူႈဝၼ်းၼေႃႈ မီးတႄႇဝၼ်းတီႈ 13 ၶႃႈ တေႃႇပေႃးထိုင်ဝၼ်းတီႈ 19။ ပိူၼ်ႈႁွင်ႉဝႃႈ မိူဝ်ႈၼႆႉပဵၼ်လိူၼ် 6 လွင်ႈ 12 ၶမ်ႈ တေႃႇပေႃးထိုင်လိူၼ် 7 မႂ်ႇ 3 ၶမ်ႈပုၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၵႂၢမ်းယူၼ်းၵႂၢမ်းမိူင်း ပိူၼ်ႈႁွင်ႉဝႃႈ 8 ၶဝ်ႈ 9 ဢွၵ်ႇ လိူၼ် 8 ယူၼ်းၶႃႈ ၵူၺ်းၼႃႇပဵၼ်လိူၼ် 6 တႆး၊ လိူၼ် 9 ယူၼ်း ၵူၺ်းၼႃႇပဵၼ်လိူၼ် 7 တႆး၊ လိူၼ် 6 ပိူၼ်ႈၶဝ်ႈ လိူၼ် 7 ပိူၼ်ႈဢွၵ်ႇ ပေႃးပဵၼ်လိူၼ်တႆး။ ပေႃးပဵၼ်လိူၼ်ယူၼ်းၵူၼ်းမိူင်းၵေႃႈ လိူၼ် 8 ၶႃႈ ယဝ်ႉၵေႃႈ လိူၼ် 9 ၶွင်ပိူၼ်ႈ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပေႃႈလဵင်ႉမႄႈလဵင်ႉသူၼ်မွၵ်ႇၼေႃႈ ယူႇထၢင်ႇသဝ်းဝဵင်းၵဵင်းမႆႇ မႃးႁဵတ်းတၢင်းမၢၵ်ႈမီးၸီးပွႃးယေး မႃးလႆႈတႄႇၼႃႈႁိူၼ်းတႃယေး ဢဝ်ၵၼ်ပဵၼ်ၽူဝ်ပဵၼ်မေး ယူႇဝဵင်းၵဵင်းမႆႇ ႁဝ်းၵူမ်ႈၵွမ်းၼွမ်းဝႆႈတေႃႇၸဝ်ႈမိူင်း သဝ်လၵ်းမိူင်းၵဵင်းမႆႇ ၵေႃႈယူႇတီႈၵျွင်းၸေႇတီႇၸဵတ်းယွတ်ႈ ၵႄႈၵၢင်ဝဵင်းၵဵင်းမႆႇ ၽၢႆႇဢွၵ်ႇၵျွင်းဝတ်ႉၽြႃးသိင်ၼႆႉ ပီႈၼွင်ႉႁဝ်းၶႃႈ ပႃးၵၼ်ၵႂႃႇၵူမ်ႈၵွမ်းၼွမ်းဝႆႈ ၵႂႃႇလွင်းမွၵ်ႇလႆႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈၶႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ်ၶႃႈ တီႈဢၼ်ၼႆႉၶႃႈ သႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ၵႂႃႇပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင် မႄႈဝၢင်းၶႃႈ ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ၵႂႃႇပူႇၸေႃႇတီႈၼၼ်ႈ။ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈၸွမ်တွင်းၶႃႈ တီႈသႅင်ႇၵႃႇၽီႇ ၵျွင်းၸွမ်တွင်း ဢမ်ႇလႆႈၽိတ်းပၢင်း ၵႂႃႇဝႆႉပၼ်ယဝ်ႉ ၵႂႃႇပူႇၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇၶႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပူႇၸေႃႇတီႈၼၼ်ႈၶႃႈ။ ၽယွင်း လပ်းၽွႆး တဵၼ်းႁွမ် ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈၶူးဝႃး မၢၵ်ႇၼပ်ႉ 16 ၸၢတ်ႈလွတ်ႈ ၽိတ်းပၢင်း ၵႂႃႇဝႆႉပၼ်ၸေႇၸုင်ႇယဝ်ႉ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃးလႆႈ တီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလီ ပူႇၸေႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၸိူဝ်းၸႃႉလႆႈတွင်ႈထၢမ်ၶဝ်ႈမႃး ၼႂ်းပီၵေႃးၸႃႇ ပီမႃႉ ပီၼႆႉ 1388 ၶုၼႆႉ တီႈၼွင်ႉတႃႉ မႆႈၸႂ်ၸွမ်းၼႃႇၶႃႈ။ လၢတ်ႈယဝ်ႉလၢတ်ႈထႅင်ႈ ႁေႃးယဝ်ႉႁေႃးထႅင်ႈ။ သပ်းလႅင်းၼႄပၼ်ယဝ်ႉ သပ်းလႅင်းၼႄပၼ်ထႅင်ႈ မၢင်ၵေႃႉၼႆႉၵေႃႈ လႆႈသုမ်းငိုၼ်းၶမ်းၶႃႈ ၶီႇၵႃးၵႂႃႇလီလီ။ မီးၵူၼ်းဢထမ်ႇမ ဝႅၼ်သႂ်ႇၵႃး လႆႈယေႃႈပိူၼ်ႈ ပီႈၼွင်ႉႁဝ်းၶႃႈ။ ပိူၼ်ႈလႆႈသဵင်ႈၵၢမ်ႇသုတ်းမုၼ် ပိူၼ်ႈလႆႈၸဵပ်းလႆႈၵႃႈႁူင်းယႃ ၼင်ႇၼၼ်ၼင်ႇၼႆ ၵွပ်ႈပိူဝ်ႈလၢတ်ႈယူႇတႃႇသေႇဝႃႈ တၢၼ်ႇလီလူႉႁၢႆတၢႆပႅတ်ႈၵၼ် မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း တေဢမ်ႇလႆႈတူၵ်းတၢင်းလူႉတၢင်းသုမ်း ဢလူင်းတင်းမူတ်းတင်းသဵင်ႈ။ ပေႃးႁဝ်းပၼ်တၢင်းဢယေးယႂ်ႇ ႁၼ်တၢင်းဢယေးယႂ်ႇ လွင်ႈၵၢမ်ႇၸတႃႇဝႃႇသၼႃႇတၢင်းပဵၼ်ၵူၼ်း ႁဝ်းလူလွမ်လုမ်းလႃး ဢမ်ႇႁႂ်ႈဝဝ်း ဢမ်ႇႁႂ်ႈမွင် တူၵ်းထွင်ႇယူႇဢယွႆႇၵႃႈႁိုဝ်ၵေႃႈယဝ်ႉသေတႃႉၼႆၵေႃႈ ၽေးၶဵၼ်ဢၼ်ႇတရႄႇ မွင်လွင်ႈမွင်မဵဝ်း မၼ်းတေၵိူတ်ႇၶိုၼ်ႈဢွၼ်တၢင်းႁဝ်း။ ဢမ်ႇၼၼ် ႁဝ်းပူၼ်ႉၵႂႃႇယဝ်ႉ မၼ်းၸင်ႇၵွႆႈၵိူတ်ႇၶိုၼ်ႈ။ ၼၼ်ႉပိူၼ်ႈႁွင်ႉဝႃႈ ႁဝ်းလႆႈလူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇႁဝ်းယူႇတႃႇသေႇ။ ပိူၼ်ႈႁွင်ႉဝႃႈ လွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်း ၵွပ်ႈပိူဝ်ႈလူင်းဢလၢင်းလႆႈၵႅတ်ႇၶႄဝႆႉဢွၼ်တၢင်း။ မွင်ၵေႃႉဢမ်ႇပွင်ႇၸႂ် ၵဝ်ၶႅၼ်ႇ ၵဝ်လူင်ႉလႅၼ်ႇ ၵဝ်လီသေပိူၼ်ႈ ႁဵတ်းၵႂႃႇႁဵတ်းမႃး လႆႈသုမ်းယဝ်ႉ ၸင်ႇၵွႆႈပွင်ႇၸႂ်။ မွင်ၵေႃႉႁၼ်ၵေႃႈ ၼမ်ႉတႃၸင်ႇၵွႆႈယွႆႉ၊ မွင်ၵေႃႉႁၼ်ယဝ်ႉ သုမ်းယဝ်ႉ ၵေႃႈဢမ်ႇပႆႇပွင်ႇၸႂ်ၵေႃႈမီး ၼၼ်ႉၼေႃႈ။ မၼ်းယူႇတီႈဝူတ်ႈၵၢမ်ႇ ဝူတ်ႈၽႂ်လႄႈၵေႃႈ ၵၢမ်ႇမၼ်းပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ဢမ်ႇလၢတ်ႈၼႄၼေႃႈ ပီႈၼွင်ႉႁဝ်းၶႃႈ ၼၼ်ႉၼေႃႈ သတိထူၼ်ႈၶႃႈ ႁေႃႈၵႃးၵႂႃႇ ပိူၼ်ႈဝႅၼ်သႂ်ႇၶႃႈ လႆႈယေႃႈပိူၼ်ႈ ပိူၼ်ႈလႆႈသဵင်ႈၵၢမ်ႇသုတ်းမုၼ် ႁဵတ်းၵႂႃႇႁဵတ်းမႃး သွၵ်ႈတူၺ်းၵႃးၵေႃႈ ဝႂ်မၼ်းၵေႃႈ ဢမ်ႇပႆႇလႆႈတေႃႇ ၵူၼ်းၵေႃႈ ဢမ်ႇမီးဝႂ်တႃႇတီႈတေႁေႃႈၵႃးထႅင်ႈ။ ၵမ်းၼၼ်ႉၵေႃႈ သဵင်ႈဢဝ်ၶႃႈ ၶမ်းတီႈႁူမ်သိမ်းလႆႈၼႃႇ တီႈဢမ်ႇလႆႈလူလွမ်လုမ်းလႃး ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ လူၼႆလႄႈ ထိုင်လႆႈမွၵ်ႇလၢတ်ႈႁႂ်ႈပီႈၼွင်ႉတႆးႁူႉၸၵ်း ၶုၵ်းၶူၼ်ႉဝူၼ်ႉ ပႃႈၼႃႈပႃႈလင် ဢၼ်လႂ်တၢၼ်ႇႁၢမ်ႈသီး ဢၼ်လႂ်တၢၼ်ႇလီလွမ်လုမ်းလႃး မွင်ၵေႃႉၵူဝ်လႆႈသဵင်ႈ မွင်ၵေႃႉဢမ်ႇမီးတၢင်းယုမ်ႇယမ် ၵွပ်ႈပိူဝ်ႈၽူႈႁဵတ်းဝူတ်ႈႁဵတ်းၵၢမ်ႇမႃး သၢၼ်ၶတ်းႁႄႉၵင်ႈ ဢမ်ႇလႆႈၵူဝ်းၵႂၢႆး ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ႁႅင်းၸႂ်ၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၵိလိတ်ႈၵႄႈၶႆမူၼ်ႉမႄး တင်းၽူဝ်တင်းမေး တိူင်ႇပၢင်ႇဢုပ်ႇဢူဝ်းၵၼ် ၶတ်းၸႂ်သုၵ်ႈသီသူၺ်ႇလၢင်ႉပႅတ်ႈ။ မိူၼ်ၼင်ႇၼႂ်းပီၵေႃးၸႃႇ 1388 ၶု ၼႂ်းပီမႃႉၼႆႉ ၵေႃႉၵိူတ်ႇပီၼူၶႃႈ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပုတ်ႉတႁူး ဝၼ်းပုတ်ႉ တၢင်းၵၢင်ဝၼ်းၵၢင်ၶိုၼ်း ယႃႇႁူႉ ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင် တေႃႇတၢင်းပဵၼ်ယူႇၶႃႈ။ ပီတင်းပီၶႃႈ။ ထိုင်ၽွင်းယၢမ်းလိူၼ်လပ်းမႃး ႁႂ်ႈပဵၼ်ၽွၼ်းလီၵေႃႈ ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် လွႆးၶဵဝ်ႈဢွၼ်ႇၶဵဝ်ႈၽိူဝ်ႇပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်ႈ တီႈလႆႈၸွမ်းတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃး လွႆးပႅတ်ႈၵၼ် တေပဵၼ်ပုၼ်ႈၽွၼ်းလီၼႃႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈသိုၼ်းၼႆႉ ၵူၼ်းၵိူတ်ႇဝၼ်းတၼင်းၼူၺ်ႇ ဝၼ်းတိတ်ႉ ပၢႆဢမ်ႇပေႃး ပဵၼ်ၵူၼ်းၵိူတ်ႇပီၼူထႅင်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်လႆႈယေႃႇ ပီႈၼွင်ႉႁဝ်းၶႃႈ လႆႈၸွမ်းယေႃႇပိူၼ်ႈ မၼ်းပဵၼ်ၼင်ႇၼႆၶႃႈ။ ႁဝ်းႁေႃႈၵႂႃႇယူႇလီလီၼႆႉ ပိူၼ်ႈဝႅၼ်ၶဝ်ႈသႂ်ႇႁဝ်း ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ႁဝ်းသတိထူၼ်ႈ ၼၼ်ႉၼေႃႈ။ ၵူၺ်းၼႃႇၵေႃႈ ၵမ်းလိုၼ်းသုတ်းမႃးၵေႃႈ လႆႈသုမ်းငိုၼ်း ပႅၵ်ႉသမ်ႉဝႃႈ ႁဝ်းဢမ်ႇလႆႈသုမ်းဢသၢၵ်ႈသၢႆၸႂ်သေတႃႉၼႆၵေႃႈ လႆႈယေႃႇပိူၼ်ႈ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ဢမ်ႇၶႂ်ႈပဵၼ်ၶႃႈ တီႈၶႆႈၼႄပၼ်ၼႆႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းၼေႃႈ ပုၵ်ႉၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တႆႈပႅတ်ႈၵၼ်လိူၼ်ႁူၵ်းလပ်း တႆႈဢဝ်ၼႂ်းလိူၼ်ၸဵတ်းမႂ်ႇ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ပီႈၼွင်ႉၵွင်းမူးမိူင်း မႃးတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းၸၢၼ်းမိူင်းၼႆႉ ၵုင်းမႆႉသၵ်းၼႆႉ ပီႈၼွင်ႉဝဵင်းမိူင်းမႄႈႁွင်ႈသွၼ်ၼႆႉ မႃးပုၵ်ႉၸေႃႇတီႈႁိူၼ်းသီသဝႆး ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇတီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၼၼ်ႉၶႃႈ ၵႂႃႇပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ မႃးၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃႇ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မႄႈလိမ်း မႄႈတႅင်ဢေႃႈ ၵႂႃႇပုၵ်ႉၸေႃႇတီႈမႄႈတႅင်ၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႇ ၶဝ်ႈၵႂႃႇၼႂ်းသႅင်ႇ တီႈပိူၼ်ႈၵႅတ်ႉၶူၼ်ႁူဝ် တီႈတၢင်းငွၵ်းၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ တၢင်းၵဵင်းလၢဝ်ၼေႃႈ သႅင်ႇတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇ ၵႂႃႇၵၢတ်ႇတီႈၼၼ်ႈ မိူၼ်တဵၼ်းပေႃႈၸရေးထူၼ်ႈ ဢမ်ႇၸႂ်ႈၶႃႈၼႃႇ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈလွင်ႈၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႆႈၶျႃးတမ်း ပိုတ်ႇပိုတ်ႇ ပိုတ်ႇလဵၼ်ႈ သဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ လႃးလီၵူဝ်းၵႆႇ ပေႃးႁဝ်းၵႂႃႇၺႃးသၢႆလမ် သၢႆတီႈႁဵတ်းႁႂ်ႈႁဝ်းမီးတၢင်းယုပ်ႈယွမ်း သၢႆလမ်မၼ်းပဵၼ်သၢႆပိၵ်ႉၶႃႈ ပိၵ်ႉငိုၼ်း ပိၵ်ႉၶမ်း ပိၵ်ႉတၢင်းၶိုၼ်ႈယႂ်ႇမၢၵ်ႈမီးလီ ပဵၼ်ၵတ်းယဵၼ်တူဝ်းတွၼ်း ပီႈၼွင်ႉႁဝ်း။ ႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်လႄႉၵၼ်ၵူဝ်းၵွႆႇ မွင်ၵေႃႉၵိုင်ႉၵၢင်ႉလႃႈလီႈ ႁဵတ်းၵႂႃႇမိူၼ်ၼင်ႇၽယွင်းၼႆႉ ၺႃးသႂ်ႇၽယွင်း ၽီလူးၽီၽၢႆး ဢလူဝ်ႇလူဝ်ႇ ၽူဝ်လၢတ်ႈတေႃႇမေး မေးလၢတ်ႈတေႃႇၽူဝ် ၵႂၢမ်းမိူၵ်ႈၵႂၢမ်းလိူင်ႇ လွၼ်ႉလွၼ်ႉဢႃႈ ပီႈၼွင်ႉႁဝ်းၶႃႈ။ တႃႇတီႈတေသူပ်းမေႃဢႃႇၼႃႇမေႃယုမ်ႉ လင်ႇၵႃႇၵပျႃႇ သူသူႁဝ်းႁဝ်း ပေႃးဢမ်ႇမီးႁေပွၵ်ႈဢႃႈ မၼ်းပဵၼ်ၼင်ႇၼႆၶႃႈ။ တဵၼ်းၵေႃႈမိူၼ်ၵၼ် ဢၢင်းၵေႃႈမိူၼ်ၵၼ်ၶႃႈ။ ပေႃးႁဝ်းလႃႈလီႈၵူဝ်းၵွႆႇၵႂႃႇ ၵမ်းလိုၼ်းသုတ်းမႃး ၵူၼ်းႁဵတ်းၵေႃႈယွင်ႇ ၵူၼ်းၵူဝ်းၵွႆႇၵေႃႈယွင်ႇ ယွင်ႇၸွမ်းၵၼ်ၵႂႃႇ ႁဵတ်းၵႂႃႇႁဵတ်းမႃး ၽူဝ်မေးၵေႃႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ ႁဵတ်းဢမ်ႇတေႃႈၵေႃႈဢမ်ႇမႃး ၼႃႈၵၢၼ်ၼႃႈႁိူၼ်း ဢမ်ႇမီးတၢင်းၶိုၼ်ႈယႂ်ႇတူဝ်းတွၼ်း လႆႈတုၵ်ႉလႆႈယွၼ်း လႆႈၸွၼ်ၵိၼ်ၸွၼ်ယူႇ တေႃႇပီႈတေႃႇၼွင်ႉ တေႃႇပေႃႈတေႃႇမႄႈ တေႃႇတႆးၵေႃႉတႆးသေႇၼၼ်ႉၼေႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉလူး သၢႆပိၵ်ႉသၢႆလမ်ၶႃႈ။ ပၢတ်ႇဢမ်ႇၶဝ်ႈ တႅင်းဢမ်ႇၶဝ်ႈ ယိုဝ်းဢမ်ႇဢွၵ်ႇ ငိုၼ်းၶမ်းလူး ၸွင်ႇမၼ်းတေၶဝ်ႈ သမ်ႉၶႅၼ်းၼႃႇယူႇၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶႃႈၵေႃႈ ဝူၼ်ႉဢဝ်ၵေႃႉလဵဝ်ၶႃႈ ဢမ်ႇလႆႈႁၢမ်ႈသီး ဢမ်ႇလႆႈဝႃႈႁင်းၽႂ်လႂ်။ ၵူၺ်းၼႃႇဝႃႈ မၼ်းယူႇတီႈဝႃႇသၼႃႇတူဝ်ၽႂ်ၸႂ်မၼ်း ၼင်ႇတီႈယၢမ်ႈၶႆႈၼႄပၼ်ၼၼ်ႉၼႃႇၶႃႈ။ ၶဝ်ဝႃႈ ၵႂႃႇတႆႈတဵၼ်းႁဵၼ်းၼႃႇ လွႆးၵဵဝ်ႇႁဵၼ်းၼႃႇ ပေႃးမွင်မၢင်လူင်းယဝ်ႉၵေႃႈ ၵႂႃႇႁဵတ်းၼၢႆးၶၢဝ် ၵႂႃႇၼုင်ႈၼၢႆးၶၢဝ် 3 ဝၼ်း 7 ဝၼ်းႁဵၼ်းၼႃႇ ႁဵတ်းႁဝ်းယူႇၵႆၽူဝ်ႁဝ်းဢမ်ႇလႆႈ လူဝ်ႇၼၼ်ႉလူဝ်ႇ ပိူၼ်ႈၶႂ်ႈသဵင်ႈငိုၼ်းၼမ် တဵၼ်း 198 ဝၢတ်ႇ ၵႃႈမၼ်းပေႃးၼႃႇ ႁဝ်းဢမ်ႇၶႂ်ႈၵူဝ်းၵွႆႇၼၼ်ႉ ပီႈၼွင်ႉႁဝ်းၶႃႈ။ ၸိူင်ႉၼႆၵေႃႈမီးမႃးယဝ်ႉၶႃႈ။ ဢူဝ်ႈ ပိူၼ်ႈၵႂႃႇၸၢင်ႈဢဝ်ထႅင်ႈၵေႃႉၼိုင်ႈ ပိူၼ်ႈဢဝ်ၵႃႈႁိုဝ်လႃႇ ပိူၼ်ႈဢဝ် 20,000 ၶႃႈ။ ႁဵတ်းၵႂႃႇႁဵတ်းမႃး ပိူၼ်ႈဝႃႈ ပေႃးတႆႈယဝ်ႉ 20,000 ၼႆ တေႁၢႆၵမ်းလဵဝ်ဢႃႈၼႆလူး တွင်ႉပိူၼ်ႈတေဝႅပ်ႇၵမ်းလဵဝ်ဢႃႈၼႆလူး ၼၼ်ႉၼႃႇ ၵႂႃႇမႃးတႆႈၵႂႃႇ လႆႈၵႂႃႇႁူင်းယႃၶႃႈ။ တွင်ႉၵေႃႈဢမ်ႇၶႅၼ်းမႃး ၵႂႃႇၽႃႇတီႈႁူင်းယႃထႅင်ႈ လႆႈသဵင်ႈၵႂႃႇထႅင်ႈ 60,000 ပီႈၼွင်ႉႁဝ်းၶႃႈ။ ၵမ်းလိုၼ်းသုတ်း သဵင်ႈငိုၼ်းၵႂႃႇၵႃႈႁိုဝ်ယဝ်ႉၼၼ်ႉၼႃႇ။ ၼၼ်ႉၸေႇတၼႃႇပိူၼ်ႈ ႁဝ်းၵေႃႈဢမ်ႇလႆႈႁၢမ်ႈသီး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ သဵၼ်ႈသၢႆမၢႆတၢင်း တီႈႁဝ်းၶႃႈၼႆႉတႄႉ ၼင်ႇတီႈလႆႈသပ်းလႅင်းၼႄပၼ်တႃႇသေႇ ပရိယတ်ႉ ပတိပတ်ႉ ပတိဝေႇတ သႃႇသၼႃႇ ပရိယတ်ႉတိသႃႇသၼႃႇ ပတိသႃႇသၼႃႇ ပတိဝေႇတသႃႇသၼႃႇ ၸႂ်ႉပိင်ႇၺႃႇၺၢၼ်ႇ ပရိယတ်ႉတိၼႆႉ ပိူၼ်ႈႁွင်ႉၸႂ်ႉပိင်ႇၺႃႇၺၢၼ်ႇ လိူၵ်ႈယူၺ်းတူၺ်းဢဝ် တီႈပေပၼ်တၢင်းၶိုၼ်ႈယႂ်ႇတူဝ်းတွၼ်း တၢင်းတဵတ်ႇယဵၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ဢဝ်မႃးၵျၢင်ႉမႃးၵမ်မႃးၼပ်ႉယမ်ယဝ်ႉ မၼ်းပဵၼ်ပုၼ်ႈၽွၼ်းလီတေႃႇႁဝ်း။ ၵမ်းလိုၼ်းသုတ်း ႁဝ်းတေလႆႈၵႂႃႇယူႇၼႂ်းၵႄႈၵၢင် တီႈပဵၼ်ပတိဝေႇတသႃႇသၼႃႇ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈဝႆလႆႈဝႆ ၶႂ်ႈပႆလႆႈပႆ မၼ်းပဵၼ်ၼင်ႇၼႆၶႃႈ။ မၼ်းပဵၼ်ပုၼ်ႈၽွၼ်းလီ ပိူၼ်ႈထိုင်ႁွင်ႉဝႃႈ သၢႆမႁႃႇမဵတ်ႉတႃႇယႂ်ႇလူင် ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃႇၵၢၼ်ႇ မိူင်းၽၢင် ဢွၵ်ႇၵႂႃႇပုၵ်ႉၸေႃႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆးၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈမိူင်းမွၵ်ႇၸၢမ် တႃႈမၢၵ်ႇၵႅင်ႈ ၵႂႃႇတီႈတႃႈမၢၵ်ႇၵႅင်ႈ သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပုၵ်ႉၸေႃႇတီႈၼၼ်ႈၶႃႈ တီႈၶူဝ်းပိုၼ်ႉမိူင်းၼၼ်ႉဢေႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵွႆႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ ပေႃႈၸေးလေး ပေႃႈၸေးလေး သပ်းလႅင်းၼႄပၼ် ၵၢၼ်ၸႂ်ႉလွင်ႈၽႃႇသႃႇဢိတ်းၼိုင်ႈလူး ၽႃႇသႃႇတူဝ်တႅမ်ႈ ၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈတၢင်းယဵၼ်ႇငႄႈ ပၢၼ်ပဵၼ်ၵူၼ်းလႆႈၶႃႈ။ တီႈလႆႈတုၵ်းယွၼ်းၵၼ်ၶဝ်ႈမႃး ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ ဢလူဝ်းလူဝ်း ပီႈၼွင်ႉတႆး ၵႂႃႇမေႃးမေးၵၼ်ယူႇၼႂ်းၵႄႈၵၢင် ၾဵတ်ႉပုၵ်ႉ ယူႇထုပ်ႉ ၵႂႃႇၼႄၼင်ႇၼၼ်ၼင်ႇၼႆၶႃႈ။ ၵမ်းတေသပ်းလႅင်းၼႄပၼ် ဢမ်ႇၸႂ်ႈၶႃႈ မၼ်းၵမ်းတေဢဝ်တၢင်းႁိူဝ်ႈႁိူင်းပိူင်းသႂ် ထွင်ႇပိူင်းပၼ်ၶႃႈ။ ထွမ်ႇတဵဝ်းငဝ်း တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇၶႂ်ႈမွၵ်ႇၵေႃႈ ႁူႉႁၼ်ထိုင်ယဝ်ႉ ၼႂ်းၸႂ်ပဵၼ်ၸိူဝ်း သူတေၸၢင်ႈလိုမ်းၸႂ်ၵႂႃႇၼႆ ပွႆႇပၼ်ယဝ်ႉ ပေႃးဢၼ်ႁဵတ်းလႆႈတေႃႇပီႈ ၵေႃႈႁၵ်ႉၼွင်ႉႁႃတူၺ်းလူး။ သၢႆၶေႃးဢၼ်ၸၢႆးမၢဝ်ႇ ၽၢၵ်ႇတွၼ်ႈပုၼ်ႈတႃႇသူၼွင်ႉၼၼ်ႉ ၵၢင်ၸႂ်ႁၵ်ႉတႄႉလႄႈ ၸွင်ႇပၼ် တႄႇမိူဝ်ႈလဵဝ် ၼွင်ႉပေႃးၸၢင်ႈပီႈၵႂႃႇၵေႃႈ ၶိုၼ်းဝႆႉပဵၼ်တႃၵူပ်ႉၵူႈ။ သင်ဝႃႈထိုင်ပွႆးပၢင်ၶႅၵ်ႇၼွၼ်းမႃး တိုဝ်းယုမ်ႉလႄႈ တႃလိူၼ်သူး လိူၼ်လႅင်ယူႇၵေႃႈ ၸၢႆးမၢဝ်း ဢမ်ႇၸၢင်ႈသိူဝ်းယူႇ ယဝ်ႉၼႂ်းၸႂ်။ ၽႂ်တေမႃးႁူပ်ႉၸွမ်းတေႃႇၽႂ် ပွႆႇပၼ်ယၢဝ်း တၢင်းသုမ်းၼႆႉဝႆႉတႃႇပီ ၵေႃႈလဵဝ်ယိၼ်းသီၼႂ်းၸႂ်။ ပိူၼ်ႈမႃးမွၵ်ႇဝႃႈ သၢဝ်ဢွၼ်ႇမၢဝ်း ပီႈၸွမ်းမၢဝ်း ပိူၼ်ႈမိူဝ်းယဝ်ႉ။ မိူဝ်ႈပီႈလႆႈငိၼ်းၶၢဝ်ႇၼၼ်ႉ ပွႆႇပၼ်ယၢဝ်း တၢင်းသုမ်းၼႆႉဝႆႉတႃႇပီ ၵေႃႈလဵဝ်ယိၼ်းသီၼႂ်းၸႂ်။ သင်ဝႃႈသူႁၵ်ႉၵေႃႈ မႂ်းလိုမ်းပီႈယဝ်ႉ လိုမ်းလိုမ်းလႃႈ ပွၵ်ႈလိုၼ်းသုတ်း။ ဢမ်ႇၶႂ်ႈမွၵ်ႇၵေႃႈ ႁူႉႁၼ်ထိုင်ယဝ်ႉ ၼႂ်းၸႂ်ပဵၼ်ၸိူင်ႉႁိုဝ်။ သူတေၸၢင်ႈလိုမ်းၸႂ်ၵႂႃႇၼႆ ပွႆႇပၼ်ယဝ်ႉ ပေႃးဢၼ်ႁဵတ်းလႆႈတေႃႇပီႈ ၵေႃႈႁၵ်ႉၼွင်ႉႁႃတူၺ်းလူး။ သၢႆၶေႃးဢၼ်ၸၢႆးမၢဝ်း ၽၢၵ်ႇတွၼ်ႈပုၼ်ႈတႃႇသူၼွင်ႉၼၼ်ႉ ၵၢင်ၸႂ်ႁၵ်ႉတႄႉလႄႈ ၸွင်ႇပၼ် တႄႇမိူဝ်ႈလဵဝ် ၼွင်ႉပေႃးၸၢင်ႈပီႈၵႂႃႇၵေႃႈ ၶိုၼ်းဝႆႉပဵၼ်တႃၵူပ်ႉၵူႈ။ သင်ဝႃႈထိုင်ပွႆးပၢင်ၶႅၵ်ႇၼွၼ်းမႃး တိုဝ်းယုမ်ႉလႄႈ ပွၵ်ႈလိုၼ်းသုတ်း။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တီႈလႆႈၸႃႇၵႃႉ ၸႅၵ်ႇမႅင်ႇၽႄႈသျႄးပၼ် ၼဵၵ်းတိတ်းတၢမ်းပႃး ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်းၵေႃႈ မိူဝ်းပူႇၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈၶႃႈဢေႃႈ။ မုင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆးမႁႃထၢတ်ႈဢေႃႈ မိူဝ်းပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ဢေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ။ ၽိတ်ႈပၢင်းမိူဝ်းဝႆႈပၼ်ၸေးၸုင်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း မိူဝ်းၽုၵ်ႈ မႄႈပႃႈမႃးလီး ၸွင်ႇၽုၺ်ႇဢေႃႈ တေၵႂႃႇပူႇၸေႃႇမႃး ပုၼ်ႈၼိုင်ႈတေတႆႈဢဝ်ၸုၵ်းဢဝ်လၢပ်ႈ ပုၼ်ႈၼိုင်ႈတေတႆႈပႅတ်ႈ ပုၼ်ႈၼိုင်ႈတေတႆႈဢဝ်ဢေႃႈ။ မႄႈပႃႈမႃးလီး ၽုၺ်ႇၵူႈမိူဝ်ႈၵူႈဝၼ်းၶႃႈၼေႃႈ။ ဝဵင်းလမ်းပၢင်း ပူႇၸေႃႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆၶႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းမိူင်းထႆးပွတ်းၵၢင် ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တီႈၼင်ႇၶႃႈ ၼင်ႇဝႃႈ တုၵ်းယွၼ်းတီႈၶၢဝ်ႇ ပေႃႈၸေးလေးပၢၼ်ၵဝ်ႇ ႁႂ်ႈသပ်းလႅင်းၼႄပၼ် ၵၢၼ်ၸႂ်ႉၽႃႇသႃႇ ဢယေးယႂ်ႇၼႃႇၶႃႈ။ ပၢၼ်ပဵၼ်ၵူၼ်းၶႃႈ ၵူၼ်းမေႃၽႃႇသႃႇ ၵူၼ်းဢႃႉ ပိူၼ်ႈတင်းၶႂ်ႈမေႃလၢတ်ႈၵႂၢမ်း ပီႈၼွင်ႉႁဝ်းၶႃႈ။ ၵူၼ်းႁူၼူၵ်ႇ ၵူၵ်း ပိူၼ်ႈတင်းၶႂ်ႈမေႃလၢတ်ႈ ပိူၼ်ႈတင်းၶႂ်ႈမေႃတႅမ်ႈ ပိူၼ်ႈတင်းၶႂ်ႈမေႃႁေႃး မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းမီးၵိရိယႃႇတၢင်းပဵၼ်ၵူၼ်း ပိူၼ်ႈမီး 32 ယိူင်ႈ 32 ပိူင် ႁဝ်းၵေႃႈမီးၸေႇၸုင်ႇမိူၼ်ၼင်ႇပိူၼ်ႈ။ ၵၢၼ်ၸႂ်ႉၽႃႇသႃႇ ဢယေးယႂ်ႇၼႃႇၶႃႈ။ ႁဝ်းတေဢုပ်ႇၸွမ်းၸဝ်ႈသြႃႇ ၽူႈယႂ်ႇၵူၼ်းလူင် ဢုပ်ႇတေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ တေႃႇတႆးၵေႃႉတႆးသေႇ တပႄးတပၢၼ်း သြႃႇသမႃး ႁဝ်းတေၸႂ်ႉၽႃႇသႃႇလွင်ႈလႂ် ဢယေးယႂ်ႇၼႃႇၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈၼႃႇ ၵၼ်တေႃးတေႃးၼႃႇ ဢၼ်ၼႆႉ သပ်းလႅင်းၼႄပၼ်ၼႆႉ ပၼ်တၢင်းႁိူဝ်ႈပိူင်သႂ် မွင်ၵေႃႉၵေႃႈ ပိူဝ်ႈဝႃႈတိုၵ်ႉမေႃမႃးယိပ်းၽူင်းၶႃႈ ယဝ်ႉၵေႃႈ ဢမ်ႇပႆႇႁူႉလွင်ႈၵၢၼ်ၸႂ်ႉၽႃႇသႃႇ လႃးလီလႃး မိူၼ်ၼင်ႇယူႇၼႂ်းဝၢၼ်ႈၼေႃႈ။ ၼႂ်းဝၢၼ်ႈၼႆႉ ၵမ်းၵႂႃႇလႃႇဝၢၼ်ႈတႂ်ႈဝၢၼ်ႈၼိူဝ် ၵႂႃႇၵႃႉၸိုဝ်ႈၶၢႆသဵင်ဝၢၼ်ႈတႂ်ႈဝၢၼ်ႈၼိူဝ် ၵိၼ်ၶဝ်ႈၼႂ်ယဝ်ႉ ဢမ်ႇႁဵတ်းၵၢၼ်သင်သေမဵဝ်း ဢီႇၼၼ်ႉၵႂႃႇတၢင်းၼႆႉ ဢၢႆႈၼႆႉၵႂႃႇႁဵတ်းဢၼ်ၼၼ်ႉဝႃႈ ပၼ်ၼၼ်ႉၼၼ်ႉဝႃႈ ဢၼ်ၼႆႉဝႃႈ မၼ်းၵႂႃႇလွၼ်ႈသိၼ်ႈလွၼ်ႈၵူၼ်ပၼ်ၵေႃႉၼၼ်ႉၵေႃႉၼႆႉဝႃႈ ဢၼ်ၼႆႉ ၵူၼ်းပႆႇမေႃၸႂ်ႉၽႃႇသႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽႃႇသႃႇ ဢမ်ႇဝႃႈၽႃႇသႃႇတႆး ၽႃႇသႃႇဢီႈသင်ၵေႃႈယဝ်ႉၶႃႈ မၼ်းပဵၼ်တႃႇဝုၼ်ႇပုၼ်ႈၽွၼ်းၵူၼ်းလႄႈၵူၼ်းၼင်ႇၵၼ် ပိူၼ်ႈတေၵပ်းသိုပ်ႇဢုပ်ႇဢူဝ်းတိူင်ႇပၢင်ႇ တႃႇတီႈတေႁႃလဵင်ႉတွင်ႉ တႃႇတီႈတေလွင်ႈၼႃႈၵၢၼ်ၵေႃႈယဝ်ႉ လွင်ႈတၢင်းယူႇလီမၢၵ်ႈမီးၵေႃႈယဝ်ႉ မၼ်းတေလႆႈၸႂ်ႉၽႃႇသႃႇ ပဵၼ်ၼင်ႇၼႆၶႃႈ။ ၵၼ်တေႃးတေႃးၼႃႇ လုၵ်ႈလၢၼ်ပီႈၼွင်ႉတႆး ၵူႈဢယွႆႇ ဢမ်ႇဝႃႈသြႃႇသမႃး ၽူႈယႂ်ႇၵူၼ်းလူင်ၵေႃႈယဝ်ႉ ပေႃးႁဝ်းလႆႈႁၼ်လုၵ်ႈလၢၼ်ပီႈၼွင်ႉတႆး မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၶႅၼ်းတေႃႈႁႂ်ႈႁဝ်းၶႃႈၼႆႉ ၶုၵ်းၶူၼ်ႉဝူၼ်ႉထိုင် ၶေႃႈဢေႃးဝႃႇတတြႃး တီႈပုတ်ႉထၵေႃးတမ ၽြႃးပဵၼ်ၸဝ်ႈႁဝ်းၶႃႈ လႆႈတႅမ်ႈဝႆႉပဵၼ်ပႃႇလိ ၼႂ်းပႃႇလိၽၢႆႇထႆး ပိူၼ်ႈႁွင်ႉဝႃႈ ၽြူမ်ႇဝိႁၢၼ်သီႇ။ ၽြူမ်ႇဝိႁၢၼ်သီႇ မီးသင်လႃႇ ပေႃႈၸေးလေး မီးမဵတ်ႉတႃႇၶႃႈ မီးၵရုၼႃႇၶႃႈ မီးမုတိတႃႇၶႃႈ မီးဢုပဵၵ်ႉၶႃႇၶႃႈ။ တၢင်းမဵတ်ႉတႃႇၼႆႉ ပေႃးႁဝ်းပဵၼ်ၽူႈယႂ်ႇၵူၼ်းလူင် ႁဝ်းမဵတ်ႉတႃႇတေႃႇလုၵ်ႈတေႃႇလၢၼ်ၼႆႉ ၽူဝ်မဵတ်ႉတႃႇတေႃႇမေး မေးမဵတ်ႉတႃႇတေႃႇၽူဝ် ၽူဝ်ႁၵ်ႉမေး မေးႁၵ်ႉၽူဝ် မီးတၢင်းမဵတ်ႉတႃႇယူႇၼႂ်းၵႄႈၵၢင် ပေႃႈမႄႈႁၵ်ႉလုၵ်ႈလၢင်း ဢဝ်တၢင်းမဵတ်ႉတႃႇယူႇၼႂ်းၵႄႈၵၢင် မၼ်းၵေႃႈတေဢမ်ႇလႆႈမီးတၢင်းဢထၢင်ႇယႂ်ႇတေႃႇၵၼ် ပႂ်ႉထႃႈတုၵ်းယွၼ်းယူႇလၢႆ ၵိၼ်လူင်ပေႉၵိၼ်ၵၼ် မၼ်းတေဢမ်ႇမီး။ ၼႆႉပိူၼ်ႈႁွင်ႉဝႃႈတၢင်းမဵတ်ႉတႃႇ။ ၵရုၼႃႇ ၵူၼ်းၵေႃႉၼႆႉ မၼ်းဢဵၼ်ႁႅင်းမၼ်းဢမ်ႇမီးၼေႃႈ ပိင်ႇၺႃႇမၼ်းဢမ်ႇမီးၼေႃႈ မၼ်းတေႁႃၵိၼ်ႁႃယမ်ႉ ၵူၼ်းၵေႃႉၼႆႉ တၢၼ်ႇလီႁႂ်ႈမၼ်းမႃးဝဵၵ်ႈမႃးၸွၼ်ႉၼေႃႈ ၵူၼ်းၵေႃႉၼႆႉ တၢၼ်ႇလီႁႂ်ႈမၼ်းမႃးမႅၵ်ႇမႃးႁၢမ်ၼေႃႈ။ ၵရုၼႃႇ ႁဝ်းပဵၼ်ၽူႈမၢၵ်ႈမီးပိင်ႇၺႃႇၺၢၼ်ႇ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၽူဝ်မေးႁဝ်းၼမ်လိူင်ႇ ႁဝ်းတေၸၢင်ႈမၼ်းမႃးဝဵၵ်ႈၸွၼ်ႉထူမ်ၼႃးလိၼ်ၼႄႇ ၸႃႉၸိူဝ်းၼႆႉ ၵရုၼႃႇတေႃႇၶဝ်ယဝ်ႉ။ ႁႂ်ႈၶဝ်ပူၼ်ႉတၢင်းယၢပ်ႇၵိၼ်း ၼင်ႇႁိုဝ်ၶဝ်တေဢမ်ႇလႆႈပဵၼ်ၸူၼ်ၽူႈလၵ်ႉ ၸႃႉၸိူဝ်းၼႆႉ ႁဝ်းမီးတၢင်းမဵတ်ႉတႃႇၵရုၼႃႇတေႃႇၶဝ် မွင်ၵေႃႉဢမ်ႇပွင်ႇၸႂ် မိူင်းၼႆႉ ဝၢၼ်ႈၼႆႉ ၵျွင်းၼႆႉ ၵဝ်တေယႂ်ႇၵေႃႉလဵဝ်ၵူၺ်း သထေးလူင်ၵဝ်ၵေႃႉလဵဝ် ၵဝ်ႁၢင်ႈလီၵေႃႉလဵဝ် ၵဝ်လဝ်းၵေႃႉလဵဝ် ႁဵတ်းၵႂႃႇႁဵတ်းမႃး ၶတ်းၵၢၵ်ႇသေႃးယူႇၼႂ်းႁိူၼ်း ပေႃးႁိမ်းႁွမ်းႁိူၼ်းၼၼ်ႉ တဵမ်လူၺ်ႈၸူၼ်တင်းမူတ်းတင်းသဵင်ႈလႃႇ ဢမ်ႇယူႇႁိူၼ်းဝၼ်းလႂ်လႃႇ။ ဢလူဝ်းလူဝ်းလူဝ်း ပိူၼ်ႈၶိုၼ်ႈမႃးၸီႉဝႃႈ ပေႃႈမႄႈဢမ်ႇယူႇႁိူၼ်းဝႃႈ မီးလုၵ်ႈယိင်းယူႇၼႂ်းႁိူၼ်းဝႃႈ ၸူၼ်ပူႇပၢတ်ႇၸိူဝ်းၼႆႉ ပိူၼ်ႈၶဝ်ႈမႃးၵၼ်ႉဢဝ်လုၵ်ႈယိင်းသၢဝ်တူဝ်ၵဝ်ႇၵႂႃႇလူး တေပဵၼ်ၼင်ႇႁိုဝ်လႃႇၼႃႇ။ ပေႃးၸိူင်ႉၼင်ႇၼၼ် ပုတ်ႉထၵေႃးတမၽြႃး ႁႂ်ႈႁဝ်းၶုၵ်းၶူၼ်ႉဝူၼ်ႉထိုင်မဵတ်ႉတႃႇၵရုၼႃႇ ယဝ်ႉပႆႇပေႃးမုတိတႃႇၼႆႉ ဢယေးယႂ်ႇၼႃႇ။ ႁဝ်းႁၼ်ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီဢႃႈ ပိူၼ်ႈလႆႈၽူဝ်လဝ်း ပိူၼ်ႈလႆႈမေးႁၢင်ႈလီဝႃႈ ၽူဝ်မေးပိူၼ်ႈမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းဝႃႈ ႁဝ်းလူဝ်ႇၸူမ်းသိူဝ်းၸွမ်းပိူၼ်ႈ ယႃႇပေသႄႉယႃႇပေၼႄးတေႃႇပိူၼ်ႈ ၼၼ်ႉၼေႃႈ။ မိူဝ်ႈၼင်ႇမိူဝ်ႈလဵဝ်ၼႆႉ ၵႂႃႇၸွမ်းသႄႉၸွမ်းၼႄးတေႃႇၼွင်ႉၼၢင်းယိင်းသၢဝ် ၵူၼ်းႁၢင်ႈလီ ပီႈၼွင်ႉတႆး ၼွင်ႉမီးတၢင်းၶတ်းၸႂ်ၼႃႇ ပီႈၼွင်ႉႁဝ်းၵႃႈတၢင်းၵဵင်းႁၢႆး ၸိုဝ်ႈဝႃႈၼွင်ႉၼမ်ႉၽိုင်ႈ မိူဝ်ႈလဵဝ်ၼႆႉ ဢလူဝ်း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  ၶႅၼ်ႇၼႃႇၼႆႉ ႁဝ်းလီယုၵ်ႉယွင်ႈၶႃႈ လီယုၵ်ႉယွင်ႈ လီဢၢမ်းၵူၼ်းၼႂ်းဝၢၼ်ႈၼႂ်းၼႃး တၢၼ်ႇလီၵေႃႉဢိတ်းၵေႃႉဢွၼ်ႇ ၵေႃႉၶၼ်သွင်ၶၼ် ၵေႃႉၸွႆႉသွင်ၸွႆႉ ႁဵင်သွင်ႁဵင် ၸူႉတုမ်ပွင်လေႃးၵၼ်ဝႃႈ ပဵၼ်ၵူၼ်းဝၢၼ်ႈႁဝ်းလုမ်းမေႃႈ လီယုၵ်ႉယွင်ႈ လီၶျႃႉသူးပၼ်မၼ်း ၼႆ ၼႂ်းမိူင်းၶူင်းၵၢင်မၼ်း တၢၼ်ႇလီပဵၼ်ၼႆ ဢမ်ႇလီၵႂႃႇသႄႉၵႂႃႇၼႄးဝႃႈ မႂ်းပဵၼ်တႆး ဢမ်ႇလၢတ်ႈၵႂၢမ်းတႆး လၢတ်ႈၼင်ႇၼၼ်ၼင်ႇၼႆ ႁဝ်းဢဝ်ၵႂၢမ်းတႆးၵႂႃႇလၢတ်ႈတေႃႇပိူၼ်ႈ ၼႂ်းမိူင်းၶူင်းၵၢင် ၼႂ်းလေႃးၵႃႉၼႆႉ မွင်တီႈပိူၼ်ႈပႆႇမေႃၵႂၢမ်းတႆး ၵူၺ်းၼႃႇ ပဵၼ်ပုၼ်ႈၽွၼ်းလီ ၼွင်ႉၼၢင်းၵေႃႉၼႆႉ မၼ်းပဵၼ်လဵၵ်းၸီး ပဵၼ်သႅင်ၾႆး တႃႇတီႈတေၸီးၵႂႃႇတၢင်းၼႃႈ ထွင်ႇပိူင်ပၼ်ဝႃႈ ႁႂ်ႈၵူၼ်းၼႂ်းမိူင်းၶူင်းၵၢင် လႆႈႁူႉၸၵ်းၸိူဝ်ႉၶိူဝ်းတႆး ႁဝ်းလီယုၵ်ႉယွင်ႈတေႃႇမၼ်းၼၢင်း ၼွင်ႉယိင်းဢွၼ်ႇၵေႃႉၼႆႉ တီႈမီးတၢင်းၶႅၼ်ႇလူင်ႉလႅၼ်ႇ လူဝ်ႇပၼ်ႁႅင်းၸႂ်ၶႃႈ။ ပၢႆပေႃး ၼွင်ႉယိင်းၵေႃႈ တၢၼ်ႇလီမီးဢုပဵၵ်ႉၶႃႇၶႃႈ တေႁႂ်ႈၵူၼ်းၼႂ်းမိူင်းၶူင်းၵၢင်တင်းသဵင်ႈ မိူၼ်ၼင်ႇၸႂ်ၶဝ်ၵူႈၵေႃႉၵေႃႉ ၵူၼ်းပၢၵ်ႇၵေႃႉ ႁဵင်ၵေႃႉ သႅၼ်ၵေႃႉ လၢၼ်ႉၵေႃႉ တေလႆႈမိူၼ်ၼင်ႇၸႂ်ၶဝ်ၵူႈၵေႃႉ ဢမ်ႇမီးၶႃႈ မိူင်းၵူၼ်းၼႆႉ။ ဢုပဵၵ်ႉၶႃႇ ႁႂ်ႈၼွင်ႉမီးတၢင်းတဵတ်ႈယဵၼ်သေလႄႈ ၶတ်းၸႂ်ၵျိူဝ်းၸႃးလႃႈ တႃႇတီႈတေၼွင်ႉတေလႆႈၶိုၼ်ႈယႂ်ႇမႂ်ႇသုင်ၵႂႃႇတၢင်းၼႃႈ ၶတ်းၸႂ်ၵျိူဝ်းၸႃးႁႂ်ႈၵႂႃႇထိုင်ယိူင်းမၢႆ တၢၼ်ႇလီလႆႈပဵၼ်ၵူၼ်းႁၢင်ႈလီၶွင်ၵမ်ႇၽႃႇ ၶႅၼ်းတေႃႈ ပႆၵႂႃႇႁဵတ်းၵႂႃႇ ၶတ်းၸႂ်ၶႃႈလႃႈ။ ႁဝ်းပီႈၼွင်ႉတႆး ၸွႆႈၵၼ်ယုၵ်ႉယွင်ႈပၼ်ႁႅင်းၸႂ် ၼွင်ႉၼၢင်းၼမ်ႉၽိုင်ႈ တီႈလႆႈပၼ်ၸိုဝ်ႈသဵင် ပီႈၼွင်ႉတႆးႁဝ်း လႆႈလိုဝ်းလင်ၵႂႃႇ ႁႂ်ႈပိူၼ်ႈလႆႈႁူႉၸၵ်းၸိူဝ်ႉၶိူဝ်းတႆး ၵူႈတီႈၵူႈတၢင်းၶႃႈၼႃႈ။ ပၼ်ႁႅင်းၸႂ်ၼေႃႈ ၼႂ်းၵၢၼ်ၸႂ်ႉၽႃႇသႃႇၶႃႈ။ ပီႈၼွင်ႉႁဝ်းၵေႃႈ ယႃႇပေဝႃႈ ၸႂ်ႉၽႃႇသႃႇ ၵႂႃႇႁဵၼ်းပိူၼ်ႈ ၸိူဝ်းၸႃႉပိူၼ်ႈလဵၼ်ႈၵၢၼ်ဝၢၼ်ႈၵၢၼ်မိူင်းၼၼ်ႉၼႃႇ ပိူၼ်ႈဢဝ်တႅၵ်ႇဢဝ်ၽႄၵၼ် ၽူဝ်မေး ပေႃးလႆႈမေႃးမေးၵၼ် ပေႃးဢမ်ႇလႆႈၼွၼ်းၵူႈလဵဝ်ၵၼ်ၼႃႇ။ မွင်ၵေႃႉ ပေႃးဢမ်ႇၵိၼ်ၶဝ်ႈႁူမ်ႈၽိူၼ် ပေႃးဢမ်ႇတူၺ်းလိူၼ်ႁူမ်ႈႁူၺ်ႇတေႃႇၵၼ်ၼႃႇ ၽိတ်းမေႃးမေးၵၼ် ၵွပ်ႈသင်လႃႇ ၵွပ်ႈပိူဝ်ႈၵၢၼ်ဝၢၼ်ႈၵၢၼ်မိူင်းၼႃႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မၼ်းပဵၼ်ပုၼ်ႈၽွၼ်းလီ ဢမ်ႇလူဝ်ႇလီယိူင်ႈပိူၼ်ႈၼေႃႈ။ ၶႅၼ်းတေႃႈ ႁႂ်ႈႁဝ်းပႆၼႂ်းသဵၼ်ႈတၢင်းၽူမ်ႇဝိႁၢၼ်သီႇ မီးမႅတ်ႉတႃႇလႆႈ ႁဝ်းၵေႃႈမႅတ်ႉတႃႇ မီးၵရုၼႃႇ ႁဝ်းၵေႃႈ လွင်ႈလႂ်တၢၼ်ႇလီ ၵရုၼႃႇၵေႃႈ ႁဝ်းၵေႃႈ ၵျၢင်ႉၵမ်ၼပ်ႉယမ်ၸွမ်း ဢေႃးဝႃႇတတြႃး ပုတ်ႉထၵေႃးတမၽြႃး။ ႁၼ်ပီႈၼွင်ႉတႆးၵေႃႉတႆးသေႇ ယူႇလီမၢၵ်ႈမီးၵၼ် ပိူၼ်ႈၶိုၼ်ႈယႂ်ႇတူဝ်းတွၼ်းၵေႃႈ မီးမုတိတႃႇ ၸူမ်းသိူဝ်းၸွမ်းပိူၼ်ႈၶႃႈ။ ဢုပဵၵ်ႉၶႃႇ ၽလတိတေၼ တိတေမ ယ တဝ်ႇၵဝ်ႇသေႇၼေႇ ၵေႃႈတဵတ်ႈတဵတ်ႈႁေ မီးႁၢင်ႈဢႃႈ ပီႈၼွင်ႉႁဝ်းၶႃႈ။ မၼ်းဝႃႈမႃး ႁဝ်းၵေႃႈတဵတ်ႈဝႆႉႁေ မၼ်းႁဵတ်းမႃး ႁဝ်းၵေႃႈငွၵ်းပႅတ်ႈႁေ ၸူပ်းယဝ်ႉ ပီႈၼွင်ႉႁဝ်းၶႃႈ။ မၼ်းမီးႁၢင်ႈယဝ်ႉ ပဵၼ်ၼင်ႇၼႆၶႃႈ။ ဢၼ်ၼႆႉ ဢမ်ႇလႆႈသဵမ်ႇလႆႈၼႄၶႃႈ ပၼ်ႁႅင်းၸႂ်ၼႃႈ လုၵ်ႈလၢၼ်ပီႈၼွင်ႉတႆး။ ၶႅၼ်းတေႃႈ ႁဝ်းၶႃႈ ၸူမ်းသိူဝ်းၸွမ်းလုၵ်ႈလၢၼ်ပီႈၼွင်ႉတႆးၶႃႈ ယုၵ်ႉယွင်ႈၶႃႈ ပီႈၼွင်ႉတႆးၼင်ႇၵၼ် ယႃႇပေလႆႈယႃႉတဝ်ႇၵဝ်ႇတေႃႇၵၼ် မၼ်းပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁူၺ်ႈၶႆႈ သၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၵႂႃႇတီႈလဵၼ်ႇႁႃႈ ၸၵ်းသၢၼ် တီႈပိူၼ်ႈၶၢႆလူင်ႉ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈ ၸၵ်းသၢၼ် ပူႇၸေႃႇတီႈၼၼ်ႈၶႃႈ။ ဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ တီႈပိူၼ်ႈၵႂႃႇလႄႇၼမ်ၼမ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႇတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇလႆႈတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီး ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႉ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပူႇၸေႃႇလႆႈတီႈၼၼ်ႈ။ ၶႂ်ႈလႆႈၵႃႇထႃႇဢၢပ်ႇၼမ်ႉ မၢၵ်ႇၶွၼ်ႇမၢၵ်ႇႁႃႈၼေႃႈ ပေႃႈၸေးလေး မိူဝ်ႈၽုၵ်ႈတေမႃးၽတ်းႁွၼ်ႉၼႄပၼ်ၶႃႈ။ ပႂ်ႉတီႈပႂ်ႉတွင်း ပႂ်ႉတႅမ်ႇပႂ်ႉတၢင်ႇဢဝ်ၶႃႈၼေႃႈ။ ၵူမ်ႈၵွမ်းၼွမ်းဝႆႈ ၶွပ်ႈၶုၼ်းမုၼ်တၢင်ႇၶႃႈ။ ၸိူဝ်းၸႃႉလႆႈတွင်ႈတၵ်ႉ လႆႈတွင်ႈထၢမ် လႆႈတႅမ်ႈတၢင်ႇ တၢင်းဢွၼ်ႊလၢႆႊ ၵူႈတီႈတီႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈႁဝ်းၵေႃႈ တေၶတ်းၸဵဝ်းၸႃး တႃႇပုၼ်ႈပုၼ်ႈၽွၼ်း တေၽႄပျႃးၼႄပၼ် ပၼ်သပ်းလႅင်းၼႄပၼ်ၶႃႈ။ ၵူၺ်းၼႃႇဝႃႈ ပေႃးၼႅတ်ႈဢေႃႈ ပေႃႈၸေးလေး ၵေႃႈတွႆႇသၢႆမၢႆၽူင်း ဢုပ်ႇဢူဝ်းတီႈမၢႆၽူင်း ၶႃႈပေႃႈၸေးလေး ပၢၼ်ၵဝ်ႇလႆႈၶႃႈ။ မိူဝ်ႈၽုၵ်ႈတေၵႂႃႇပူႇၸေႃႇ ဝတ်ႉၽြႃးသိင် ပေႃႈၸေးလေး လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ် သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249. ပိူၼ်ႈဝႃႈ လၢင်ႇၵႃႇ 10 ၽူႈၼႃႇ မၼ်းၼမ်ၼႃႇ မိူၼ် ၼၼ်ႉ ပီႈယင်းဢမ်ႇယုမ်ႇ ထိုင်မႃးယၢမ်းလဵဝ် လႆႈမႃးထူပ်းႁၼ် ၼၢင်းၼွင်ႉယိင်းဢွၼ်ႇၵေႃႉၼိုင်ႈ သူပ်းဢွၼ်ႇမၼ်းပေႉမႃးမေႃလၢတ်ႈ ၸႂ်ဢွၼ်ႇမၼ်းပေႉမႃးမေႃလႅၼ် ၼႃႈဢွၼ်ႇမၼ်းပေႉမႃးၼမ်ၼႃႇ ၼမ်သေလၢင်ႇၵႃႇ 16 ယဝ်ႉ။ ဢမ်ႇယုမ်ႇၸႂ်မႄႈယိင်းသေပွၵ်ႈယဝ်ႉ။ ငိုၼ်းၶမ်းၼႆႉ မၼ်းဢမ်ႇလိူၵ်ႈၼႃႈၵူၼ်းသင်၊ မႅတ်ႉတႃႇဢၼ်ဝႃႈၼၼ်ႉ မၼ်းဢမ်ႇမီး။ တူၺ်းၼႃႈငိုၼ်းၶမ်းသေ ယႃႇဢဝ်မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ၊ ယႃႇဢဝ်မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ။ ၼႃႈမၼ်းၼမ်ၼႃႇ ၼမ်သေလၢင်ႇၵႃႇ 16 ယဝ်ႉ။ ပိူၼ်ႈဝႃႈ လၢင်ႇၵႃႇ 16 ၼႃႈမၼ်းၼမ်ၼႃႇ၊ မိူဝ်ႈၼၼ်ႉပီႈယင်းဢမ်ႇယုမ်ႇ ထိုင်မႃးယၢမ်းလဵဝ် လႆႈမႃးထူပ်းႁၼ် ၼၢင်းၼွင်ႉယိင်းဢွၼ်ႇၵေႃႉၼိုင်ႈ သူပ်းဢွၼ်ႇမၼ်းပေႉမႃးမေႃလၢတ်ႈ ၸႂ်ဢွၼ်ႇမၼ်းပေႉမႃးမေႃလႅၼ် ၼႃႈဢွၼ်ႇမၼ်းပေႉမႃးၼမ်ၼႃႇ ၼမ်သေလၢင်ႇၵႃႇ 16 ယဝ်ႉ။ ဢမ်ႇယုမ်ႇၸႂ်မႄႈယိင်းသေပွၵ်ႈယဝ်ႉ။ ငိုၼ်းၶမ်းၼႆႉ မၼ်းဢမ်ႇလိူၵ်ႈၼႃႈၵူၼ်းသင်၊ မႅတ်ႉတႃႇဢၼ်ဝႃႈၼၼ်ႉ မၼ်းဢမ်ႇမီး။ တူၺ်းၼႃႈငိုၼ်းၶမ်းသေ ယႃႇဢဝ်မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ၊ ယႃႇဢဝ်မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ။ ၼႃႈမၼ်းၼမ်ၼႃႇ ၼမ်သေလၢင်ႇၵႃႇ 16 ယဝ်ႉ။ ဢေႃႈၶႃႈ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၼႆႉ တႆးၵၢင်ၼႂ် ၸွင်ႇလႆႈပေႃးၸေးလေး လႆႈလီၼႃႇၶႃႈ။ ပေႃးတႆးၵၢင်ၼႂ်ၵေႃႈ တေဢဝ်ဢႃႇယုင်ႈၶိုၼ်ႈဢွၼ်တၢင်း 9 မူင်းၵၢင်ၼႂ်ၶႃႈ။ ပေႃးၵၢင်ၶမ်ႈ 7 မူင်း 9 မိၼိတ်ႉၶႃႈ။ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မႅတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆႇၽႆႇၸပ်းတဵၼ်းတႂ်ႈ ၼႃႈၶဵင်ႇၽြႃးလႆႈၼႃႈ ၸဝ်ႈတီႈလႆႈၼႃႈ ၵေႃႈမူၼ်းၼႃႈ ၽြႃးပဵၼ်ၸဝ်ႈလႆႈလီၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ၸိူဝ်းၸႃႉတီႈတႆးလွႆးၵဵဝ်ႇ ဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၶႃႈ။ ဢမ်ႇဝႃႈၶိင်းသထေး ၼၢႆးသထေး တင်းၽူဝ်တင်းမေး ၼင်ႇႁိုဝ်တေလႆႈယူႇလူၺ်ႈ ဢုၵ်ႉၸႃႇပိၵ်ႉၸေး ၽူဝ်မေးယူႇလူၺ်ႈၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈႁဵတ်းဢၢင်ႈသၢင်ႈပွင် တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႆႈပႅတ်ႈၵၼ် ၼႂ်းဝၼ်းလိူၼ် 6 လပ်း ၸၼေႇ ဝၼ်းသဝ် တီႈ 16 ၼႆႉၶႃႈ။ ပၢႆပေႃးၸိူဝ်းၸႃႉ ပီၵိူတ်ႇပီမႃး ၶၢမ်ႇဝၼ်းမႃး ၶၢမ်ႇၽူႈမီးၼၢမ်ႇ ၵၢမ်ႇဢုၼ်ႇ ၵၢမ်ႇၸတႃႇဝႃႇသၼႃႇဢုၼ်ႇပိူဝ်ႉ ဢမ်ႇၼၼ်ၵေႃႈ ပွင်ႇၸႅင်ႈလႅင်း ၼႂ်းၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ။ ၶဝ်ၼႆႉ ၵမ်ႈၵေႃႈဢမ်ႇယူႇလီ ၵမ်ႈပဵၼ်ၼၼ်ပဵၼ်ၼႆ ႁဵတ်းဢမ်ႇတေႃႇၵေႃႈဢမ်ႇမႃး ၼႃႈၵၢၼ်ၼႃႈႁိူၼ်း သုင်ႇသၵ်ႉယုင်ႈယႃႈယူႇတႃႇသေႇ။ ပေႃးမႆႈတၢင်းၼွၵ်ႈမဝ်ႇၵမ် မႆႈပႃးၼႂ်းမၢၵ်ႇႁူဝ်ၸႂ်ထႅင်ႈ တၢင်းတုၵ်ႉၶယၢပ်ႇၵိၼ်း ဢမ်ႇလႆႈႁဵတ်းၵေႃႉလဵဝ် ပိူၼ်ႈၵေႃႈမႃးထႅင်ႈပၼ်ထႅင်ႈ လၢတ်ႈလီဢမ်ႇလႆႈလီ ႁဵတ်းလီဢမ်ႇလႆႈလီ ၸႃႉၸိူဝ်းၼႆႉၶႃႈ။ လိူၼ်လပ်းမႃး ပိူၼ်ႈလႄႇၵၼ်တႆႈတၢင်းတႆႈဢၢင်း တႆႈတဵၼ်း တႆႈတဵၼ်းတႆႈဢၢင်း ပိူၼ်ႈလႄႇၵၼ်ၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႆႇတႆႈလႄႈ ပိူၼ်ႈတေလႄႇၵၼ် ဢၢပ်ႇၼမ်ႉမၢၵ်ႇၶႂၼ်မၢၵ်ႇႁၢၼ် ပေႃႈမၢၵ်ႇၶႂၼ်မၢၵ်ႇႁၢၼ် မႄႈမၢၵ်ႇၶႂၼ်မၢၵ်ႇႁၢၼ် ယၢၵ်ႈတူၺ်းငဝ်း တီႈႁဝ်းၶႃႈလႆႈမႃးၸွမ်း တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၶႃႈ။ ယႃႇပေလႆႈၵၢတ်ႇလႆႈၵျႃႉ တၢင်းမိူင်းတႆးလႄႈမိူင်းထႆး။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပူႇၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉသၵ်း ၸေးမီး ၸေးမီး ၸုင်ႇဢႃႇယုင်ႇ တၢင်းၵိၼ်တၢင်းယမ်ႉ ဢမ်ႇဝႃႈၶဝ်ႈသၢၼ် ၼမ်ႉမၼ်း ၸႃႉၸိူဝ်းၼႆႉၶႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း ပီႈၼွင်ႉတၢင်းမိူင်းပၼ်ႇ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ မႃးပုၵ်ႉၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝၢၼ် ၵျွင်းသဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း ထီႉ 14 ၼႂ်းလိူၼ်ႁူဝ်တီႈ 5 ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 6 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းၶႃႈ။ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပဵၼ်ဝၼ်းႁူဝ်ၶဝ်ႈပႃး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်ႉၸၢတ်ႈၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ပဵၼ်ၸေႇတီႇထၢတ်ႈမျၢတ်ႈ သဝေႇတႃႇၵွင်ႇ ၼႂ်းဝဵင်းယၢင်ႇၵုင်ႈ ၼႂ်းဝဵင်းတႃႈၵုင်ႈ ပီႈၼွင်ႉမိူင်းတႆး ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ ၸိူဝ်ႉၸၢတ်ႈၵိူတ်ႇပီမႃႉၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႈပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈပေႃးၵႃႉ ၸိူဝ်ႉၸၢတ်ႈပဵၼ်ၵူၼ်းၸၢႆး ဢမ်ႇလီတႄႇၸႃႉႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီ ၸိူဝ်ႉၸၢတ်ႈပဵၼ်ၵူၼ်းၸၢႆး ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ပႆႇမႃးၶႃႈ။ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ပၢႆဢမ်ႇပေႃး မိူဝ်ႈၽုၵ်ႈပဵၼ်ဝၼ်းၵဝ်ႈၵွင် ဢမ်ႇလီၶိုင်ပွင်မႃႇသႃႇ ပၢင်သွမ်း ၽင်ၽီၽဝ်ၽီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ဝၼ်းၵဝ်ႈၵွင် ၵူၺ်းၼႃႇ ဝၼ်းၵဝ်ႈၵွင် ၶိုင်ပွင်တီႈပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇ တၢင်းယူႇလီ မၢၵ်ႈမီး မႅတ်ႉတႃႇမင်ႇၵလႃႇ တီႈလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ မျႃႉထွၵ်ႈမျွၵ်ႈပၼ်ႁဝ်း ထပ်ႈထႅင်ႈပၼ်ႁဝ်းတိၵ်းတိၵ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ ဢလူဝ်းလူဝ်းလူဝ်း ၽႂ်လႄႈ တႆႈဢဝ်ၸူၵ်ႈဢဝ်လၢပ်ႈၼႆႉ ၶႅမ်ႉၼႃႇ တၢင်းမၢၵ်ႈမီး ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးၼႆႉ ဢလူဝ်း လိူၼ်ၼႆႉ လႆႈထႅင်ႈၵျၢပ်ႈမႃး ပေႃးၸေးလေး ထႅင်ႈလိူၼ်မႃး လႆႈထႅင်ႈၵျၢပ်ႈၶႂၢႆးဝႃႈ လႆႈထႅင်ႈမူးဝႃႈ လႆႈထႅင်ႈပဵင်း လႆႈထႅင်ႈမၢတ်ႈၼေႃႈဝႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ထပ်ႈထႅင်ႈၵွင်သႂ်ႇၵွင်သႂ်ႇပၼ်ႁဝ်း တၢင်းႁိုင် ပိူင်သႂ်ၽၢတ်ႇ တီႈသႅင်ႇၶိတ်ႉ တူၵ်းသႂ်ႇၼင်ႇၽၢတ်ႇသီႇၶႃႈ။ ဝၼ်းလီၼိမ်ၽဵင်ႇ ပဵၼ်ဝၼ်းလွတ်ႈလႅဝ်း မီးဢၼ်သူးၽေးၶဵၼ်ယႃႉ တဝ်ႈၵဝ်း တေႃႇတၢင်းတီႈၸႃႉႁဵတ်းၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်ႈမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇသၢမ်ၸိုဝ်ႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၶဵၼ် လမ်းလိုပ်ႈလမ်းၶဵၼ် ၽေးၶဵၼ်ၽၢတ်ႇဝၢၼ်ႈယၢၼ်မိူင်း ယုၵ်ႉၸိုဝ်ႈဝႃႈ သိၵ်ႈတီႈယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၼႃႇၶႃႈ။ လွင်ႈၽုၵ်ႇလွင်ႈသွမ်ႈ ဢဝ်ၵိင်ႇဢဝ်ၵၢၼ် လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ဝၼ်းႁူဝ်ၶဝ်ႈလူး သိုဝ်ႉသတ်းလဵင်ႉ ငိူင်ႉဝႄႈၸၢင်ႉမဵဝ်းလဵဝ်လႄႈ တေႃႇငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ငိုၼ်း သိုဝ်ႉလူတ်ႉလႃးၵႃးၶီႇၵၼ်ဝႃႈ သိုဝ်ႉတီႈလိၼ်တီႈႁိူၼ်းတီႈယေး ၽူဝ်မေးတေသိုဝ်ႉသႅင်သိုဝ်ႉၶမ်း ၶႅမ်ႉၼႃႇၶႃႈ။ ႁဝ်းၵေႃႈ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၵူဝ်းၵႆႇတႆႈ မိူဝ်ႈၽုၵ်ႈၼႆႉ ၵၢင်ၼႂ်လႆႈၵၢင်ၶမ်းလီ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း ၵုင်ႇၵုၼ်းမုၼ်ငဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ် တီႈလႆႈယုၵ်ႉတူဝ်ယေႃႈၶိင်း တင်းယိင်းလႄႈၸၢႆး တီႈလႆႈၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူႈၵၢႆႇတႆႈ သၼ်ႇတႃႉၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တၢင်းၵျၢင်ႉလီၵမ်လီ ၶုၵ်းၶူၼ်ႉဝူၼ်ႉလႆႈ တၢင်းတီႈလီ ႁဵတ်းလီလၢတ်ႈလီ လႆႈသၢင်ႈပႃႇရမီႇ ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လေႃးၵ လေႃးၵီႇယ လေႃးၵုတ်ႉတရ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ ပိူၼ်ႈႁႂ်ႈၵွင်ႈသႅင်သဵင်မွင်းပၼ်ယဝ်ႉ တူၺ်းတၢင်းလႂ်ႁၼ်မၢဝ်ႇလႄႈတင်းသၢဝ် ပိူၼ်ႈၵေႃႈ ၵႂႃႇပွႆႇ မွၼ်းသိူဝ်းလူၺ်ႈၸွမ်းၵၼ်ယဝ်ႉ။ ၶွႆႈပိူၼ်ႈယူႇၸႂ် ဢမ်ႇၸၢင်ႈႁဵတ်းၸိူင်ႉႁိုဝ်၊ ပွႆးၼႆႉတႄႉ ၸႂ်ဢမ်ႇၸၢင်ႈၸွမ်းၽႂ်။ ၵေႃႈလဵဝ်ၵွႆး ၼွင်ႉဢိူၺ်း ၸႂ်လဵၵ်ႉၼႃႇယဝ်ႉ။ ၼွင်ႉဢိူၺ်း ဢဝ်ၵႅၼ်ႇသင်ပေႁဵတ်းလႆႈ၊ ၸႂ်ၸၢႆးၼႆႉ တႅၵ်ႇယၢႆႈမူတ်းယဝ်ႉ။ ၼွင်ႉဢိူၺ်း ပႆၸွမ်းၵေႃႉမႂ်ႇသေ ယုမ်ႇတူၺ်းၵၼ်။